ၶၢဝ်ႇ တီႉၺွပ်းလႆႈ ၸုမ်းၸႃးၽႅၼ်ႇ တီႈဝဵင်းတၢင်ႉယၢၼ်း 165 ၵေႃႉ။ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ် တင်းသဵင်ႈၶႃႈ။ ၶၢဝ်းယိူင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇ မိူဝ်ႈဝႃး ဝၼ်းထီႉ 13 လိူၼ်ထူၼ်ႈ 3 ပီ 2025 ဝႃႈ တီႉၺွပ်းလႆႈ ၸုမ်းႁဵတ်းၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ၸႃးၽႅၼ်ႇ တီႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇသေ ၼႂ်းၼၼ်ႉ ပႃးၵူၼ်းၼွၵ်ႈမိူင်း 165 ၵေႃႉ ၵူၼ်းမိူင်းႁူမ်ႈတုမ် ၼိုင်ႈၵေႃႉ ၼႆယဝ်ႉ။ ပူၼ်ႉမႃး မိူဝ်ႈဝၼ်းထီႉ 12 လိူၼ်ထူၼ်ႈ 3 ပီ 2025 သိုၵ်းမၢၼ်ႈၶဝ် ၺွပ်းလႆႈ ၸုမ်းၸႃးၽႅၼ်ႇလႄႈ ပႃးတင်းၶိူင်ႈၸႂ်ႉ ၼႂ်းၼႃႈၵၢၼ်ၶဝ်။ ဢၼ်ဝႃႈ တီႉၺွပ်းလႆႈ ၵူၼ်းၼွၵ်ႈမိူင်းၼၼ်ႉ ပဵၼ်ၵူၼ်းမိူင်းလႂ်ၼႆ ဢမ်ႇလႆႈလၢတ်ႈဝႆႉပႃး။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 3 ပီ 2025 ၼႆႉၵူၺ်းၼင်ႇၵဝ်ႇ လႆႈသူင်ႇတူဝ်ၵူၼ်းမိူင်းၶႄႇ ဢၼ်ႁဵတ်းၵၢၼ်ၸႃးၽႅၼ်ႇ တီႈဝဵင်းမႂ်ႇသူၺ်ႇၵူဝ်ႇၵူဝ်ႇ မိူင်းယၢင်းၽိူၵ်ႇ 450 ၵေႃႉ လႆႈသူင်ႇပၼ်တူဝ်ၶဝ် တီႈၶူဝ်သွင်ၾင်ႇ မိူင်းမၢႆ 2 သေ တေၶိုၼ်းသိုပ်ႇသူင်ႇပၼ် မိူင်းၽႂ်မၼ်း ၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ၼၼ်ႉ ၽွင်းလူင်မိူင်းၶႄႇ ၾၢႆႇၼွၵ်ႈမိူင်း ဝုၼ်ႇယီႇ လၢတ်ႈၵႂႃႇတီႈပၢင်သပ်းလႅင်း လိၵ်ႈၽိုၼ်ၶၢဝ်ႇဝႃႈ ၽဵဝ်ႈလၢင်ႉပႅတ်ႈ ၸုမ်းၸႃးၽႅၼ်ႇ ဢၼ်မီးတီႈၸဵင်ႇႁွင်ႇဝၼ်းဢွၵ်ႇ တီႈလႅၼ်လိၼ်မိူင်းၶႄႇ မိူင်းႁူမ်ႈတုမ် လႆႈမူတ်းယဝ်ႉ ဝႃႈၼႆသေတႃႉ ပေႃးမႃးတူၺ်း မိူၼ်ၼင်ႇ ၸုမ်းၸႃးၽႅၼ်ႇ ဢၼ်မီးၼႂ်းဝဵင်းတၢင်ႉယၢၼ်း ႁူဝ်ပၢင်ႇ မူႇၸေႊ ၼႂ်းမိူင်းတႆးပွတ်းႁွင်ႇ ၸိူဝ်းၼၼ်ႉၼႆ ၶဝ်တိုၵ်ႉသိုပ်ႇၶႂၢၵ်ႈၼႃႈၵၢၼ်ၶဝ်ယူႇ ၼႆယဝ်ႉ။ ဢူးၺီႇယၼ်း ၽူႈမီးပုၼ်ႈၽွၼ်း ၼႂ်းလုမ်းၵပ်းသၢၼ်သိုၵ်းဝႃႉ UWSA ဢၼ်ပၵ်းဝႆႉတီႈလႃႈသဵဝ်ႈ လၢတ်ႈဝႃႈ ၼႂ်းၼႃႈလိၼ် ဢၼ်ႁဝ်းၶႃႈၵုမ်းထိင်းဝႆႉၼႆႉတႄႉ ႁဝ်းၶႃႈတိုၵ်းတေႃး ၽဵဝ်ႈမူၺ်ႉပႅတ်ႈ ၸုမ်းၸႃးၽႅၼ်ႇဝႆႉယူႇသေ သင်ဝႃႈ ပေႃႈမႄႈၵူၼ်းမိူင်းၶဝ် လႆႈႁူႉလႆႈငိၼ်းလွင်ႈၶဝ်ၼႆၵေႃႈ မႃးပၼ်ၶၢဝ်ႇလႆႈယူႇ ၼႆယဝ်ႉ။ မိူဝ်ႈၼႂ်းလိူၼ်ထူၼ်ႈ 11 ပီ 2024 ၼၼ်ႉ တပ်ႉသိုၵ်းဝႃႉ UWSA ၶဝ် တီႉၺွပ်းလႆႈ ၸုမ်းၸႃးၽႅၼ်ႇ 1000 ၵေႃႉပၢႆ ၼႂ်းၸႄႈဝဵင်းတၢင်ႉယၢၼ်း ဢၼ်ပဵၼ်ၼႃႈလိၼ် UWSA ၶဝ်ၵုမ်းထိင်းဝႆႉၼၼ်ႉသေ ၼႂ်းၼၼ်ႉ တေပႃးၵူၼ်းမိူင်းၶႄႇ 762 ၵေႃႉ လႆႈသူင်ႇတူဝ်ၶဝ်ပၼ်ၶိုၼ်း တီႈမိူင်းၶႄႇ ၼႆယဝ်ႉ။ တွၼ်ႈတႃႇတေၽဵဝ်ႈမူၺ်ႉလၢင်ႉပႅတ်ႈ ၸုမ်းၸႃးၽႅၼ်ႇ ဢၼ်မီးတီႈလႅၼ်လိၼ်မိူင်းၶႄႇ မိူင်းႁူမ်ႈတုမ်ၼႆသေ မိူင်းၶႄႇၶဝ် လႆႈၶတ်းၸႂ်ၽဵဝ်ႈလၢင်ႉ တႄႇၸဵမ်မိူဝ်ႈပီ 2023 ၼၼ်ႉမႃး ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ RFA ၶႃႈဢေႃႈ။ ယိၼ်းၸူမ်းပီႈၼွင်ႉ ၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပႃးၸဝ်ႈၶွင် ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။